ၼႂ်းလိူၼ်သီႇၼႆႉ ဝၼ်းလႂ်ထုၼ်း ဝၼ်းလႂ်ပႅတ်ႈ။ လိူၼ်သၢမ်လွင်ႈ မႃးလပ်းပႅတ်ႈ ဝၼ်းထီႉ 15 လိူၼ်ထူၼ်ႈသွင် ပေႃးထိုင်ဝၼ်းထီႉ 16 ပေႃးမိူင်းႁဝ်းၶဝ်တေႁွင်ႉဝႃႈ လိူၼ်သီႇမႂ်ႇၶမ်ႈယဝ်ႉၶႃႈၼေႃႈ။ မႃးတူၺ်းၸွမ်းၵၼ်တီႈၼႆႈၶႃႈ။ ၺႃးမႅၼ်ႈဝၼ်းမူၺ်ႉႁိူၼ်း ၽီၵိၼ်ၽီၶႃႈၼေႃႈ၊ ဝၼ်းၽီလူးၶၢမ်ႇ ဢမ်ႇလီၼႆၶႃႈ။ ဝၼ်းမိူဝ်ႈၼႆႉ တႄႇၼႃႈႁိူၼ်းၵေႃႈဢမ်ႇလီၶႃႈၼေႃႈ၊ ဝၼ်းလိူၼ်သီႇမႂ်ႇၶမ်ႈၼႆႉၶႃႈ။ ဝၼ်းထီႉ 17 သမ်ႉ ၺႃးမႅၼ်ႈဝၼ်းဢႅင်ႇၵႃႇဢင်းၵၢၼ်းၶႃႈၼေႃႈ၊ လိူၼ်သီႇမႂ်ႇသွင်ၶမ်ႈ။ ဝၼ်းထီႉ 17 ၼႆႉ ၺႃးမႅၼ်ႈဝၼ်းပႅတ်ႈၶႃႈၼႃႇ၊ ဝၼ်းဢႅင်ႇၵႃႇပႅတ်ႈၼႆၶႃႈ။ ယဝ်ႉၵေႃႈ ၺႃးမႅၼ်ႈဝၼ်းၽီၵိၼ်ၵူၼ်း မူၺ်ႉႁႆႈၼႃး ဢၼ်ၼႆႉၶႃႈ။ ပေႃးႁႂ်ႈလီတႄႉ ႁႂ်ႈငိူင်ႉဝႄႈၶႃႈၼေႃႈ၊ ၼႂ်းၵၢၼ်ဢွၵ်ႇတႃႈဢွၵ်ႇတၢင်းၵႆ ၼႆၸိူဝ်းၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၵၢၼ်တႄႇႁႅၵ်ႈ ႁဵတ်းႁႆႈႁဵတ်းသူၼ်ႁဵတ်းၼႃး ၸိူဝ်းၼႆႉၶႃႈ။ ပေႃးထိုင်မႃးဝၼ်းပုတ်ႉတႁူးၶႃႈၼေႃႈ၊ ဝၼ်းပုတ်ႉတႁူး ဝၼ်းထီႉ 18 ၼႆႉၶႃႈၼႃႇ၊ ဢၼ်ၼႆႉ ၺႃးမႅၼ်ႈဝၼ်း ဝူဝ်းဢုၵ်ႉသၽၶၢမ်ႇၶႃႈ။ ဢၼ်ၼႆႉ လႆႈသိူဝ်းသႃႇ ၵူၺ်းၼႃႇ ပဵၼ်တွၼ်ႈၸဝ်ႉၶႃႈၼႃႇ၊ ၵူၺ်းၼႃႇ ပဵၼ်တွၼ်ႈၸဝ်ႉ ပဵၼ်ဝၼ်းၽီၵိၼ်ၵႆႇ မူၺ်ႉမေႃႈႁႆၶႃႈၼႃႇ။ တီႈၼႆႈၼႆႉၼႆႉ တွၼ်ႈၸဝ်ႉထုၼ်းၶႃႈၼႃႇ၊ တွၼ်ႈၸဝ်ႉထုၼ်း ဝၢႆးဝၼ်းပႅတ်ႈ ၼႂ်းလိူၼ်သီႇ ၶဝ်ႁွင်ႉဝႃႈ ဢႅင်ႇၵႃႇယႃႇႁူႉပႅတ်ႈ ဢၼ်ဝႃႈၼႆႉၶႃႈ ၼႆႉၶႃႈၼေႃႈ။ ပေႃးဝႃႈႁဵတ်းသင်ၼႆၵေႃႈ ႁဝ်းၶႃႈႁဵတ်းတွၼ်ႈၸဝ်ႉၶႃႈၼႃႇ၊ ႁဵတ်းတွၼ်ႈၸဝ်ႉ။ ပေႃးဝၢႆးဝၼ်းၵႂႃႇပုၼ်ႉၼႆ မၼ်းၶဝ်ႈၵႂႃႇၼႂ်းဝၼ်းပႅတ်ႈ ပေႃးဝႃႈမၼ်းပဵၼ်ဝၼ်းယႃႇႁူႉ ၼႆၼၼ်ႉၶႃႈ။ ပေႃးထိုင်မႃးဝၼ်းၽတ်း ဝၼ်းၵျႃႇသမတေး ဢၼ်ၼႆႉ တေမႅၼ်ႈသႂ်ႇလိူၼ်သီႇမႂ်ႇသီႇၶမ်ႈ ပဵၼ်ဝၼ်းထီႉ 19 ၶႃႈၼေႃႈ။ ဢၼ်ၼႆႉၵေႃႈ ၺႃးမႅၼ်ႈဝၼ်းမူၺ်ႉလိၼ်ၼႆၶႃႈ။ ဝၼ်းသွၵ်ႉၵျႃႇ ဝၼ်းထီႉ 20 ၶႃႈၼေႃႈ၊ လိူၼ်သီႇမႂ်ႇႁႃႈၶမ်ႈ ဝၼ်းၽီၵိၼ်မူ မူၺ်ႉၼမ်ႉၶႃႈၼေႃႈ။ ဢၼ်ၼႆႉၶႃႈ လိူၼ်သီႇမႂ်ႇႁူၵ်းၶမ်ႈ ဝၼ်းထီႉ 21 ၺႃးမႅၼ်ႈဝၼ်းသဝ် ဝၼ်းၸၼေႇၶႃႈၼေႃႈ။ ဢၼ်ၼႆႉ ၸၢင်ႉၶၢမ်ႇဢမ်ႇလီၼႆၶႃႈ။ ဢမ်ႇလီၼႆႉ မၢႆထိုင်ဝႃႈ ဝၼ်းတႄႇၼႃႈႁိူၼ်းၶႃႈၼႃႇ၊ ဝၼ်းတႄႇၼႃႈႁိူၼ်းၸွမ်းၵၼ်ၼႆၶႃႈ။ ဢၼ်ၼႆႉၶႃႈ ဢမ်ႇပေႃးသၢင်ႇထုၵ်ႇၶႃႈၼေႃႈ။ ယဝ်ႉၵေႃႈ ပဵၼ်ဝၼ်းၽီၵိၼ်မႃ မူၺ်ႉၵဵင်း ၸိူဝ်းၼႆႉၶႃႈ။ ဢၼ်တီႈမၼ်းမီးႁူဝ်တမ်ႁူဝ်တေႃးဝႆႉတီႈၼႆႈၼႆႉ မၢႆထိုင်ၼႂ်းလွင်ႈၵၢၼ်တႄႇၼႃႈႁိူၼ်း ၵၢၼ်တႄႇႁူမ်ႈသၢင်ႈၸွမ်းၵၼ်ၼႆၶႃႈ။ ပေႃးဝႃႈၽႂ်တီႈတေတႄႇၼႃႈႁိူၼ်း တေမႃးယူႇႁူမ်ႈၸွမ်းၵၼ်ၼႆၵေႃႈၼႆႉ ႁဝ်းလူဝ်ႇငိူင်ႉဝႄႈတီႈႁူဝ်တမ်ႁူဝ်တေႃးၸိူင်ႉၼႆၶႃႈၼႃႇ။ ဝၼ်းထီႉ 22 လိူၼ်သီႇမႂ်ႇၸဵတ်းၶမ်ႈၶႃႈၼေႃႈ၊ လိူၼ်သီႇမႂ်ႇၸဵတ်းၶမ်ႈၶႃႈ။ ဢၼ်ၼႆႉပဵၼ်ဝၼ်းမူၺ်ႉၶုၼ်ၶႃႈၼေႃႈ၊ ဝၼ်းၽီၵိၼ်ဝူဝ်းၶႃႈ။ ယဝ်ႉၵေႃႈ ၺႃးမႅၼ်ႈသႂ်ႇ ဝၼ်းထုၼ်းၶႃႈၼႃႇ။ ဝၼ်းၼႆႉ လႆႈဝႃႈလီၶႃႈၼေႃႈ၊ လႆႈဝႃႈလီၶႃႈ။ ယဝ်ႉၵေႃႈ ဝၼ်းၸၼ်တၼင်းလႃႇၶႃႈၼေႃႈ၊ လိူၼ်သီႇမႂ်ႇပႅတ်ႇၶမ်ႈၶႃႈၼေႃႈ၊ ၺႃးမႅၼ်ႈဝၼ်းၽီၵိၼ်ၵၢႆးၶႃႈၼေႃႈ။ ယဝ်ႉၵေႃႈ ဝၼ်းမူၺ်ႉၶူဝ်းလဵင်းၶႃႈ၊ ပဵၼ်ဝၼ်းပွမ်ၸၼ်ႉတႃးၶၢမ်ႇၶႃႈၼႃႇ။ ၸၢင်ႈလူႉၸၢင်ႈသုမ်း ၼႆၼၼ်ႉၶႃႈ ဝၼ်းၼႆႉၶႃႈၼေႃႈ။ ပေႃးဝႃႈတေၵႂႃႇၵႃႉၶၢႆ တေၵႂႃႇလူင်းတိုၼ်း ငိုၼ်းယႂ်ႇလူင် ပေႃးၼႆၸိုင် ထၢင်ႇသတိ ၼႆၼၼ်ႉၶႃႈၼေႃႈ။ ပေႃးမၼ်းတၼ်းယႃလွတ်ႈလႆႈ ႁဝ်းၵေႃႈငိူင်ႉဝႄႈ ၼႆၼၼ်ႉၶႃႈ။ ဝၼ်းထီႉ 24 ဝၼ်းဢႅင်ႇၵႃႇၶႃႈၼေႃႈ။ ဝၼ်းဢႅင်ႇၵႃႇတႄႉၵေႃႈ လိူၼ်သီႇမႂ်ႇၵဝ်ႈၶမ်ႈ ၵေႃႈပဵၼ်ဝၼ်းပႅတ်ႈၼၼ်ႉၶႃႈ။ ယဝ်ႉၵေႃႈ ၺႃးမႅၼ်ႈဝၼ်းၽီၶၢမ်ႇ ၸၢင်ႈလူႉၸၢင်ႈတၢႆၶႃႈၼေႃႈ။ ယဝ်ႉၵေႃႈ ဝၼ်းၽီၵိၼ်ၸၢင်ႉ မူၺ်ႉတူၼ်ႈမႆႉၼႆၶႃႈ။ ဝၼ်းထီႉ 24 ၼႆႉၶႃႈၼေႃႈ။ ပေႃးထိုင်မႃးဝၼ်းထီႉ 25 တွၼ်ႈၸဝ်ႉတႄႉထုၼ်း ဝၢႆးဝၼ်းတႄႉပႅတ်ႈမိူၼ်ၵၼ်ၶႃႈၼႃႇ။ ဢႅင်ႇၵႃႇယႃႇႁူႉပႅတ်ႈမိူၼ်ၵဝ်ႇၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဝၼ်းမူၺ်ႉလုၵ်ႈဢွၼ်ႇပႃးၼႆၶႃႈ။ ၽႂ်တီႈတေတၢင်ႇၸိုဝ်ႈလုၵ်ႈၸိုဝ်ႈလၢင်းၼႆၵေႃႈ ႁႂ်ႈငိူင်ႉဝႄႈ ဝၼ်းၼႆႉၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၼႆႉ ဝၼ်းထီႉ 26 27 28 ၵေႃႈတူၺ်းၵႂႃႇမိူၼ်ၵၼ်ၶႃႈၼႃႇ။ ၵမ်းၼႆႉၵေႃႈ ႁဝ်းမႃးတူၺ်း လိူၼ်သီႇလပ်း လိူၼ်သီႇမူၼ်းၶႃႈၼေႃႈ၊ ဝၼ်းၸၼ်ၶႃႈၼႃႇ၊ လိူၼ်သီႇမူၼ်း ဝၼ်းၸၼ်ၶႃႈ။ ၵေႃႈတေပဵၼ်ဝၼ်းလီယူႇၶႃႈၼေႃႈ။ လိူၼ်သီႇလွင်ႈၵေႃႈ ဝၼ်းဢႅင်ႇၵႃႇၶႃႈၼေႃႈ၊ ဝၼ်းဢႅင်ႇၵႃႇ လိူၼ်သီႇလွင်ႈၼိုင်ႈၶမ်ႈၵေႃႈ ဝၼ်းပႅတ်ႈ၊ ဝၼ်းပုတ်ႉတႁူး ထုၼ်းတွၼ်ႈၸဝ်ႉ ဝၢႆးဝၼ်းပႅတ်ႈ မိူၼ်ၵၼ်ၶႃႈ။ တူၺ်းၵႂႃႇတီႈၼႆႈၶႃႈၼေႃႈ။ ၼႆႉၶႃႈ ၼႂ်း ၸွမ်းၼင်ႇၼႂ်းလိူၼ်သီႇၶႃႈၼေႃႈ၊ ၵေႃႈမႃးလပ်းပႅတ်ႈ ဝၼ်းထီႉ 17 ၶႃႈၼႃႇ။ ဝၼ်းထီႉ 17 လပ်းမႅၼ်ႈဝၼ်းဢႅင်ႇၵႃႇ ဝၼ်းပႅတ်ႈၶႃႈၼႃႇ။ ယဝ်ႉၵေႃႈ ၼႂ်းလိူၼ်သီႇၼႆႉၶႃႈၼေႃႈ ၵူၼ်းလုၵ်ႉဝၼ်းဢႅင်ႇၵႃႇ လႄႈ ဝၼ်းယႃႇႁူႉ ဝၼ်းဢင်းၵၢၼ်း လႄႈ ပုတ်ႉတႁူး ၵၢင်ၶိုၼ်းၼၼ်ႉၶႃႈ။ ပေႃးဝႃႈၼႂ်းလိူၼ်ၼႆႉ ႁႂ်ႈၽၢင်ႉသတိ ၼႂ်းလွင်ႈၵၢၼ်ၸႂ်ႉၸၢတ်ႈပၢၼ်လီလီၼၼ်ႉၶႃႈ။ ပေႃးၶဝ်ႈၵႂႃႇၼႂ်းလိူၼ်ႁႃႈမႂ်ႇသမ်ႉ ၸဵင်ႁႃႈၵဝ်ႈမႃးၼမ်း ၵေႃႈတေၺႃးမႅၼ်ႈလိူၼ်လႃႉတၢင်ႇ ၶွင်ၵူၼ်းတီႈၵိူတ်ႇဝၼ်းၸၼေႇ လႄႈတင်းဝၼ်းၵျႃႇသပတေးၼႆႉၶႃႈ။ ဝၼ်းသဝ်လႄႈဝၼ်းၽတ်းၼၼ်ႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် ၶႂ်ႈထွၵ်ႈၵဵဝ်ႇထွၵ်ႈၶိင်း ၶႂ်ႈမႄးၵဵဝ်ႇမႄးၶိင်းဝႆႉၶႃႈၼႃႇ ၼႆႉၶႃႈ တဵၼ်းၵဵဝ်ႇတဵၼ်းလၢပ်ႈၶႃႈၼေႃႈ။ ပေႃးဝႃႈၵူၼ်းတီႈၵိူတ်ႇဝၼ်းပုတ်ႉတႁူးၶႃႈၼႃႇ ၼႄႉၼမ်းႁႂ်ႈတႆႈတွၼ်ႈၸဝ်ႉၶႃႈၼႃႇ တႆႈတွၼ်ႈၸဝ်ႉၶႃႈ။ ပေႃးဝႃႈၸဝ်ႈၵဝ်ႇပဵၼ်ၵူၼ်းတီႈၵိူတ်ႇဝၼ်းပုတ်ႉၶႃႈၼေႃႈ တႆႈလႆႈမိူၼ်ၵၼ် ၸိူင်ႉၼႆၶႃႈ။ ယဝ်ႉၵေႃႈ တွၼ်ႈတႃႇၵူၼ်းတီႈၵိူတ်ႇဝၼ်းတၼင်းၼူၺ်ႇၶႃႈ ၼႂ်းလိူၼ်ၼႆႉ ပေႃးဝႃႈၺႃးမႅၼ်ႈဝၼ်းထုၼ်းၶႃႈၼေႃႈ တၼင်းၼူၺ်ႇထုၼ်း တိတ်ႉထုၼ်းၼႆႉၶႃႈ။ ယဝ်ႉၼႆ တဵၼ်းၵဵဝ်ႇတဵၼ်းလၢပ်ႈၶွင်ႁဝ်းၼႆႉ တႆႈၸွမ်းဝၼ်းၵိူတ်ႇၶွင်ႁဝ်း ယဝ်ႉၵေႃႈ တႆႈၸွမ်းၶၢဝ်းယၢမ်းၶွင်မၼ်းၼႆၶႃႈ။ ဢၼ်ၼႆႉပဵၼ်တဵၼ်းၶီႈၽိုင်ႈၶႃႈၼေႃႈ တဵၼ်းၸဝ်ႈသြႃႇမိူင်းယႂ်ၼႆၶႃႈ။ လီတႄႉ ၶႅမ်ႉတႄႉၶႃႈၼႃႇ။ ဢၼ်ၼႆႉၶႃႈ တေပဵၼ်တဵၼ်းၵဵဝ်ႇၼိုင်ႈလႅမ်ႈ တဵၼ်းလၢပ်ႈၼိုင်ႈလႅမ်ႈၼႆၶႃႈ။ တႆႈၵူႈၵၼ် တႆႈၸွမ်းၵၼ် တွၼ်ႈတႃႇၵူၼ်းယၢမ်ႈတႆႈၵေႃႈလီ ပေႃးၵူၼ်းတီႈပႆႇယၢမ်ႈတႆႈၵေႃႈ မီးလၢႆးတႆႈပၼ်ပႃးၶႃႈၼႃႇ မီးလၢႆးတႆႈပၼ်ပႃးၶႃႈဢေႃႈ။ တဵၼ်းၵဵဝ်ႇ တဵၼ်းၶီႈၽိုင်ႈ ၸိူင်ႉၼႆၶႃႈ။ ၼိုင်ႈၵေႃႉမၼ်းၵေႃႈ တေလႆႈၵႂႃႇ သွင်လႅမ်ႈ သွင်လႅမ်ႈ ၸွမ်းၵၼ် ၸိူင်ႉၼႆၶႃႈၼေႃႈ။ ၵဵဝ်ႇၼိုင်ႈလႅမ်ႈ လၢပ်ႈၼိုင်ႈလႅမ်ႈ ၸိူင်ႉၼႆၶႃႈ။